ပီႈၸွမ် သူသူင်ႇပၼ်ငိုၼ်းမႄႈသူၸွင်ႇၸႂ်ႈ။ ၸႂ်ႈယဝ်ႉ ၵေႃႈတေထိုင်ပွႆးလိူၼ် 12 ယဝ်ႉၼႃႇ ႁဝ်းၵေႃႈၸင်ႇလႆႈသူင်ႇပၼ်ၶဝ်ဢိတ်းၼိုင်ႈ။ သူၼႆႉၵေႃႈႁူႉယူႇ ၵၢၼ်သူၼ်ႁဝ်းၼႆႉၵေႃႈ ဢမ်ႇပႆႇႁဵတ်းယဝ်ႉ။ ပေႃးယဝ်ႉၵေႃႈ ပေႃႈမႄႈႁဝ်း ၶဝ်ၼႆႉၵေႃႈ ဢမ်ႇႁတ်းၸၢႆႇငိုၼ်းၵႃႈႁိုဝ် ႁဝ်းၼႆႉၵေႃႈ သူင်ႇပၼ်ၶဝ် 300 ၶဝ်ၶႂ်ႈၵိၼ်သင်ၵေႃႈ ႁႂ်ႈၶဝ်သိုဝ်ႉၼၼ်ႉၼႃႇ။ မိူဝ်းၼႃႈ ပေႃးဝႃႈသူတေသူင်ႇငိုၼ်းပၼ် သူလၢတ်ႈၼႄႁဝ်းဢွၼ်တၢင်းၵွၼ်ႇလႄႈ။ ဝၢႆးသေမၼ်းလႆႈငိၼ်း မေးမၼ်းလၢတ်ႈၶေႃႈၵႂၢမ်းၸိူင်ႉၼၼ်တီႈမၼ်းယဝ်ႉ မၼ်းၼႆႉၵေႃႈလႆႈဝူၼ်ႉဝႃႈ မေးမၼ်းဢမ်ႇၶႂ်ႈပၼ်မၼ်းသူင်ႇငိုၼ်းပၼ်ပေႃႈမႄႈမၼ်း။ တီႈတႄႉမၼ်း မေးမၼ်းဢမ်ႇၶႂ်ႈဝႃႈၸိူင်ႉၼၼ်။ ဢၼ်မၼ်းဝူၼ်ႉၸိူင်ႉၼႆၵေႃႈ ပဵၼ်လွင်ႈထၢင်ႇၽိတ်းၵႂႃႇၶႃႈၼၼ်ႉၵူၺ်း။ ႁဝ်းၼႆႉၵေႃႈသူင်ႇပၼ်ၶဝ်ငိုၼ်း 300 ဢွၼ်ႇၵူၺ်း ဢမ်ႇလႆႈလၢတ်ႈမၼ်းဝႆႉဢွၼ်တၢင်း။ မၼ်းၼႆႉၵေႃႈ ၸလမ်သေၵႂႃႇယဝ်ႉႁႃႉၼႆ။ ၽူဝ်မေးၵၼ်လၢတ်ႈတေႃႇၵၼ်ၼႆႉ မၢင်ပွၵ်ႈၼႆႉၵေႃႈ လူဝ်ႇလႆႈလၢတ်ႈၵႂၢမ်းႁႂ်ႈမၼ်းပေႃးသုတ်း ႁႂ်ႈပေႃးသႅင်ႈလႅင်း ၼင်ႇႁိုဝ်တေဢမ်ႇလႆႈထၢင်ႇၽိတ်းၵၼ်။ ၵူၼ်းၵေႃႉထွမ်ႇၼႆႉၵေႃႈ မၢင်ပွၵ်ႈလူဝ်ႇဝူၼ်ႉယၢဝ်းယၢဝ်း ယႃႇပေဝူၼ်ႉဢဝ်ၽၢႆႇလဵဝ်သေ ႁဵတ်းႁႂ်ႈမႃးပဵၼ်တၢင်းသုၵ်ႉၸႂ်ႁဝ်းယူႇ။ မိူၼ်ၼင်ႇသွင်ၵေႃႉၼႆႉ ၵေႃႉၼိုင်ႈသမ်ႉလၢတ်ႈၵႂၢမ်းဢမ်ႇသုတ်း ၵေႃႉၼိုင်ႈသမ်ႉ လႆႈဝူၼ်ႉၼမ်ၵႂႃႇပႅတ်ႈ ၸင်ႇလႆႈဢဝ်ပဵၼ်လွင်ႈတၢင်းထၢင်ႇၽိတ်းၵၼ်ၵႂႃႇ။ ပီႈၸွမ် ပီႈၸွမ် ႁဝ်းၵႂႃႇသိုဝ်ႉၶူဝ်းၶွင်မႃး သူဢဝ်ၵႂႃႇပၼ်ပေႃႈတင်းမႄႈသေလႄႈ။ ႁေ ႁၢႆၵႂႃႇလႂ်ယဝ်ႉ။ ပဵၼ်သင်လႄႈ မၼ်းဢမ်ႇယူႇတီႈၼႆႈ။ ဢမ်ႇၼၼ်ၵေႃႈ မၼ်းၵႂႃႇႁဵတ်းၵၢၼ်တၢင်းလင်သူၼ်ၼၼ်ႉႁႃႉၼႆ။ လီယဝ်ႉဝႃႈ ႁဝ်းတေပွၵ်ႈမိူဝ်းႁဵတ်းၶဝ်ႈၽၵ်းဢွၼ်တၢင်းၵွၼ်ႇ။ ၽူဝ်မေးၵၼ်တီႈၼႂ်းမိူင်းၵူၼ်းၼႆႉ ထၢင်ႇတေဢမ်ႇမီးၽႂ် ဢမ်ႇၽိတ်းၵၼ်ၼင်ႇၵဝ်ႇ။ ၵူၺ်းၵႃႈဝႃႈ ၼင်ႇႁိုဝ်လွင်ႈယႂ်ႇတေပဵၼ်လွင်ႈလဵၵ်ႉ လွင်ႈလဵၵ်ႉ ၼင်ႇႁိုဝ်သမ်ႉပေႃးတေႁၢႆလၢႆၵႂႃႇၼၼ်ႉ လူဝ်ႇလႆႈလၢတ်ႈတေႃႇၵၼ်လီလီ လူဝ်ႇလႆႈမေႃပွင်ႇၸႂ်ၵၼ်။ ပေႃႈမႄႈတင်းသွင်ၽၢၵ်ႇၼႆႉၵေႃႈ ႁဝ်းလူဝ်ႇလႆႈမေႃဝႆႉၽဵင်ႇပဵင်းၵၼ်။ ပေႃးၸိူင်ႉၼၼ် ၸင်ႇတေယူႇၸွမ်းၵၼ်ၵႂႃႇလႆႈၶၢဝ်းႁိုင်ယဝ်ႉ။ တၢင်းတုၵ်ႉၼႆႉ မၼ်းၼႆႉၵေႃႈမီးၵူႈၵေႃႉယူႇၵူၺ်း။ ၵူၺ်းၵႃႈတၢင်းသိူဝ်းၼႆႉၵေႃႈ မၼ်းမီးႁိမ်းၸမ်တူဝ်ႁဝ်းယူႇၵူၺ်းၼင်ႇၵဝ်ႇ။ မၼ်းယူႇတီႈဝႃႈ ႁဝ်းတေမေႃဢဝ်မၼ်းႁိုဝ် ဢမ်ႇမေႃဢဝ်မၼ်းႁိုဝ်ၶႃႈၼၼ်ႉၵူၺ်း။ ၵမ်ႈၼမ်တႄႉ ယွၼ်ႉပိူဝ်ႈႁဝ်းဢမ်ႇမေႃဢဝ်မၼ်းလႄႈ ၸင်ႇၵႆႉဢွၼ်ၵၼ်လၢတ်ႈဝႃႈ တၢင်းသိူဝ်းၸႂ်ၵူၼ်းႁဝ်းၼႆႉ မီးမိူဝ်ႈပဵၼ်မၢဝ်ႇပဵၼ်သၢဝ်ၵူၺ်း။ တီႈတႄႉမၼ်း မၼ်းဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇ။ ႁႄႇလူဝ်ႇမႄႈ။ မိူဝ်ႈၵႆႈမႄႈလႆႈႁၼ် လုၵ်ႈသူင်ႇၶဝ်ႈမႃးငိုၼ်း 800။ ၸႂ်ႈယဝ်ႉမႄႈ။ ၸၢႆးၸွမ်ၼႆႉၵေႃႈ ပေႃးသူင်ႇမႃးယဝ်ႉ ပဵၼ်သင်လႄႈ လုၵ်ႈသမ်ႉတိုၵ်ႉသူင်ႇမႃးထႅင်ႈယူႇလႃႇ။ သူႁႃငိုၼ်းၼႆႉၵေႃႈ လႆႈယၢပ်ႇၸႂ်။ မၼ်းသူင်ႇၵေႃႈ ပဵၼ်ၼမ်ႉၸႂ်မၼ်း၊ ၶႃႈသူင်ႇၼႆႉၵေႃႈ ပဵၼ်ၼမ်ႉၸႂ်ၶႃႈၵူၺ်း။ ၼႆႉပဵၼ်လွင်ႈၼမ်ႉၸႂ်ႁႃး ပီႈၸွမ်ဢေႃႈ။ ႁဝ်းၼႆႉၵေႃႈ ၵုမ်ႇမႃးႁဵတ်းၵၢၼ်ၼႂ်းသူၼ်ယူႇ ပေႃးတၢင်းႁိုင်၊ ဢမ်ႇမီးၶၢဝ်းယၢမ်းမႃးတူၺ်းပေႃႈတင်းမႄႈ။ ငိုၼ်းၼႆႉ မႄႈႁႂ်ႈၶဝ်ၶႂ်ႈသိုဝ်ႉၵိၼ်သင်ၵေႃႈ သိုဝ်ႉလႄႈၼႃႈ။ ပေႃးယဝ်ႉၵေႃႈ ၶႃႈသိုဝ်ႉၶူဝ်းၶွင်ဝႆႉထႅင်ႈတင်းၼမ်၊ ၸဵမ်ၼမ်ႉၼူမ်း ၸဵမ်ၶူဝ်းၶွင်ထႅင်ႈတၢင်ႇလွင်ႈ ႁႂ်ႈပေႃႈတင်းမႄႈလႆႈမီးဢဵၼ်မီးႁႅင်း။ ပေႃးပေႃႈတင်းမႄႈယူႇလီၵိၼ်ဝၢၼ်ၵေႃႈ ၶႃႈလႄႈတင်းပီႈၸွမ် မီးတၢင်းသိူဝ်းၸႂ်ယဝ်ႉ။ ဢမ်ႇလူဝ်ႇလုၵ်ႈ၊ ႁႃးပေႃႈသူၼႆႉၵေႃႈ ယူႇလီယူႇၵူၺ်း။ ဢမ်ႇပဵၼ်သင်မႄႈ၊ ပေႃးပီႈၸွမ်ပွၵ်ႈမႃး ၶႃႈၸင်ႇႁႂ်ႈမၼ်းဢဝ်ၵႂႃႇပၼ်။ ၶၢဝ်းၼႆႉၵူၺ်းၵွၼ်ႇၼႃႈမႄႈ၊ ၶႃႈတေႁဵတ်းၶဝ်ႈၽၵ်းၵွၼ်ႇ၊ ၶႃႈတေဝၢင်းၽူင်းယဝ်ႉ။ ဢိူဝ်ႈ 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 လီယဝ်ႉ လီယဝ်ႉ။ ပဵၼ်သင်လႄႈ ပီႈၸွမ်မၼ်းဢမ်ႇႁပ်ႉၽူင်းၼႆႉ။ ႁႄႇလူဝ်ႇ မႄႈ။ ၸၢႆးၸွမ်၊ မိူဝ်ႈၵႆႈမႄႈလုၵ်ႈသူင်ႇငိုၼ်းမႃးပၼ်မႄႈထႅင်ႈယဝ်ႉ၊ မႄႈဢမ်ႇလူဝ်ႇသိုဝ်ႉသင်ၼႃႈ၊ ႁဝ်းၼႆႉၵေႃႈ ဢမ်ႇမူတ်းငိုၼ်းၵႃႈႁိုဝ်။ သင်ၵေႃႈ ၼွင်ႉႁွမ်သူင်ႇပၼ်ငိုၼ်းမႄႈၼႆႁႃႉ။ မႄႈၼႆႉၵေႃႈလၢတ်ႈမၼ်းယဝ်ႉ၊ ႁဝ်းၼႆႉၵေႃႈ ဢမ်ႇလူဝ်ႇၸႂ်ႉၸၢႆႇၼမ်ၵႃႈႁိုဝ်၊ မၼ်းၼႆႉၵေႃႈဢမ်ႇထွမ်ႇ။ ဢမ်ႇပဵၼ်သင်မႄႈ၊ မိူဝ်ႈလႂ်မိူဝ်ႈမၼ်းသူင်ႇပၼ်မႄႈၶဝ်ယဝ်ႉၵေႃႈ မႄႈလႄႈတင်းပေႃႈ ၶႂ်ႈၵိၼ်သင်ၵေႃႈသိုဝ်ႉလႄႈ ဢမ်ႇလူဝ်ႇသေလၢႆၼႃႈ။ ပေႃႈလႄႈတင်းမႄႈ လုမ်းလႃးတူဝ်ဢိတ်းၼိုင်ႈ။ ဢိူဝ်ႈ လီယဝ်ႉလုၵ်ႈ၊ လုၵ်ႈပွၵ်ႈမိူဝ်းထၢမ်တူၺ်းမၼ်းၵွၼ်ႇလူး၊ ပဵၼ်လွင်ႈသင်တႄႉတႄႉ။ လီယဝ်ႉမႄႈ၊ ၶႃႈတေပွၵ်ႈမိူဝ်းမိူဝ်ႈလဵဝ်ၼႆႉယဝ်ႉ။ သူ သူ ႁဝ်းပွၵ်ႈမႃးယဝ်ႉ။ ႁိူၺ်း ပီႈသွမ် ပွၵ်ႈမႃးယဝ်ႉၼႄႇ။ မိူဝ်ႈၵႆႈ မႄႈႁဝ်းသိုပ်ႇၽူင်းတီႈႁဝ်းမႃး မၼ်းၼႆႉၵေႃႈ လၢတ်ႈၼႄႁဝ်းယဝ်ႉ။ လၢတ်ႈၼႄသူယဝ်ႉႁႃႉ။ လီယဝ်ႉ မိူဝ်းၼႃႈသူတေသူင်ႇငိုၼ်း လၢတ်ႈၼႄႁဝ်းဢွၼ်တၢင်းလႄႈ။ သူၼႆႉၵေႃႈ သူင်ႇပၼ်ၶဝ်ၼမ်ဢိတ်းၼိုင်ႈ၊ ၶဝ်ၸႂ်ႉၼႆၵေႃႈ တေဢမ်ႇလႆႈသေလၢႆၼၼ်ႉၼႃႇ။ ၸွင်ႇလႆႈငိၼ်းႁိုဝ်။ ဢိူဝ်ႈ မိူဝ်ႈၽွင်းၼၼ်ႉ ႁဝ်းၼႆႉၵေႃႈ ဢမ်ႇတၼ်းဝူၼ်ႉသင်၊ ႁဝ်းဝူၼ်ႉဝႃႈ ၼႃႈႁိူၼ်းႁဝ်းၼႆႉၵေႃႈ ဢမ်ႇပေႃးမီးသင်ၼၼ်ႉၼႃႇ။ ႁဝ်းၽၢၼ်တၢၼ်ႇလႂ်ၵေႃႈ ယႃႇပေႁႂ်ႈၶဝ်လႆႈမႆႈၸႂ်ၸွမ်း၊ ယႃႇပေႁႂ်ႈပေႃႈမႄႈႁဝ်းလႆႈဝူၼ်ႉဝႃႈ လုၵ်ႈၸၢႆးဢဝ်မေးၵႂႃႇယဝ်ႉ လိုမ်းပႅတ်ႈမႄႈၸိူင်ႉၼၼ် ဢမ်ႇၸႂ်ႈႁႃႉ။ ႁဝ်းလူဝ်ႇႁႂ်ႈၶဝ်ဝူၼ်ႉဝႃႈ လုၵ်ႈၸၢႆးဢဝ်မေးယဝ်ႉ မိူၼ်ၼင်ႇဝႃႈ လိူဝ်မႃးလုၵ်ႈယိင်းထႅင်ႈၵေႃႉၼိုင်ႈ တႃႇတေတူၺ်းထိုင်ၶဝ်။ ယိၼ်းၸူမ်းယဝ်ႉၼႃသူ၊ ပဵၼ်သင်လႄႈ သူလီတေႃႇမႄႈႁဝ်းထိုင်ထၢၼ်ႇၼႆႉ။ ယွၼ်ႉဝႃႈ ၶႃႈၼႆႉၵေႃႈမီးပေႃႈမႄႈ၊ ပေႃႈမႄႈပီႈၼႆႉၵေႃႈ မိူၼ်တင်းပေႃႈမႄႈၶႃႈၵူၺ်း။ ယွၼ်ႉဝႃႈ ပေႃးၶႃႈမီးလုၵ်ႈမႃး ႁဝ်းၼႆႉၵေႃႈ တေပဵၼ်ပေႃႈမႄႈမိူၼ်ၵၼ်။ ယွၼ်ႉဝႃႈ ႁဝ်းလူဝ်ႇႁဵတ်းႁႂ်ႈလုၵ်ႈဢွၼ်ႇ ဢဝ်ႁဝ်းပဵၼ်တီႈတႅၵ်ႈၼိူင်းလီၼၼ်ႉၼႃႇ။ ယွၼ်ႉဝႃႈ ႁဝ်းၶႂ်ႈႁႂ်ႈၼႃႈႁိူၼ်းႁဝ်း မီးတၢင်းသိူဝ်းၸႂ်ၵႂႃႇႁိုင်ႁိုင်။ ယွၼ်ႉဝႃႈ ဝၼ်းၼိုင်ႈ ႁဝ်းၼႆႉၵေႃႈ တေလႆႈထဝ်ႈမိူၼ်ၶဝ်ယူႇၵူၺ်း။ ယွၼ်ႉၼၼ် ပေႃႈမႄႈၽၢႆႇလႂ်သေဢမ်ႇဝႃႈ ႁဝ်းလူဝ်ႇလႆႈႁူမ်ႈၵၼ် တူၺ်းထိုင်ၶဝ်လီလီ။ တူၺ်းထိုင်ပေႃႈမႄႈ မၼ်းပဵၼ်ပုၼ်ႈၽွၼ်းလုၵ်ႈလူဝ်ႇႁဵတ်းယူႇယဝ်ႉ။ ၸႂ်ႈယဝ်ႉ၊ ဢၼ်သူလၢတ်ႈၼႆႉ ၸႂ်ႈယဝ်ႉ၊ လူဝ်ႇလႆႈတူၺ်းထိုင်ၶဝ်လီလီ။ ၽၢႆႇတၢင်းပေႃႈမႄႈသူၼႆႉၵေႃႈ ႁဝ်းသူင်ႇပၼ်ၶဝ်ယဝ်ႉ 300၊ ႁဝ်းတေၶိုၼ်းသူင်ႇပၼ်ၶဝ် 800 ၵူၺ်း။ ဢိူဝ်ႈ ၸႂ်ႈယဝ်ႉ။ မိူဝ်ႈၵႆႈ ႁဝ်းၵႂႃႇသိုဝ်ႉၶူဝ်းၶွင်မႃး၊ သူဢဝ်ၵႂႃႇပၼ်ပေႃႈတင်းမႄႈသေလႄႈ။ သူပေႃးသူင်ႇပၼ်ငိုၼ်းမႄႈႁဝ်းယဝ်ႉ ပဵၼ်သင်လႄႈ တိုၵ်ႉၵႂႃႇသိုဝ်ႉၶူဝ်းၶွင်ပၼ်ၶဝ်ယူႇလႃႇ။ ဢမ်ႇပဵၼ်သင်၊ မိူဝ်ႈလဵဝ်ၼႆႉၵေႃႈ ၸမ်တေၶဝ်ႈၶၢဝ်းၵတ်းမႃးယဝ်ႉ။ ၶူဝ်းၶွင်ၸိူဝ်းၼႆႉ သမ်ႉမႃးပၼ်ၶဝ်ငိုၼ်းၼႆၵေႃႈ ၶဝ်တေဢမ်ႇႁတ်းသိုဝ်ႉၵိၼ်။ သူဢဝ်ၵႂႃႇပၼ်ၶဝ်လႄႈ။ သူဢဝ်ဝႆႉၼမ်ပေႃးပဵၼ်ထၢၼ်ႇၼႆႉႁႃႉ၊ ႁဝ်းဢဝ်ဝႆႉၶိုင်ႈၼိုင်ႈ ဝႆႉပၼ်မႄႈသူၶဝ်။ ႁဝ်းၼႆႉၵေႃႈ ဢမ်ႇလႆႈမိူဝ်းၸႂ်းၶဝ်ပေႃးတၢင်းႁိုင်။ မႅၼ်ႈယဝ်ႉ ပေႃးလိူၼ် 12 ၼႆႉ ႁဝ်းဢဝ်မိူဝ်းပၼ်ၶဝ်သေ။ လီယဝ်ႉ၊ ပေႃးၼၼ်ၵေႃႈ သူၼႅတ်ႈဢဝ်ၵႂႃႇပၼ်လႄႈ။ ၵၢင်ဝၼ်းၼႆႉ ႁဝ်းႁၢင်ႈႁႅၼ်းဝႆႉၽၵ်းသွင်မီႇ၊ ႁဝ်းတေပႂ်ႉသူပွၵ်ႈမႃးၼႃႈ။ ပွၵ်ႈမႃးၸဝ်ႉဢိတ်းၼိုင်ႈၼႃႈ။ ႁဝ်းႁူႉယဝ်ႉ။